ၸၢၵ်ႈတေႃႇႁၢင်ႈႁုင်ႈၶႃႈ ယူႇဝၢၼ်ႈမႂ်ႇမႄႈၵႅၼ်ႇ မိူင်းတူၼ် ဢိူင်ႇမိူင်းတူၼ်ၶႃႈ ယူႇၼႃႈၵွင်းမူး ၵုင်ႇထႅပ်ႈ မႃးလႆႈမူတ်းၶႃႈ။ လွႆသုင်ၶႃႈ ႁၼ်ပႃးၼမ်ႉၶူင်း ႁၼ်လွႆ ဢေႃႈ ၵႄႈၼမ်ႉၶူင်းႁၼ်လီၼႃႇၶႃႈ။ ဢေႃႈၶႃႈ။ ၸဝ်ႈသၢဝ်ဢွၼ်ၵႂႃႇၼင်ႈၸၢၵ်ႈၽၢၼ်ႇတိၼ်ၶႃႈလႄႈ ၼၼ်ႉမႄႈယိင်းပိုတ်ႇပၼ်။ တေႁႂ်ႈၶႃႈႁဵတ်းဝိထီႇၵွၼ်ႇ ႁိုဝ်ဝႃႈပၼ်ၶႃႈႁဵတ်းႁၢင်ႈႁၢင်ႈလီလီၵွၼ်ႇ ႁႃႉ မႃးလႄႈၼႃႇ လၢတ်ႈလႄႈ တီႈၵွၼ်ႇ လၢတ်ႈၵႂႃႇတိုၵ်းတဵမ်ၵၼ်လႄႈ မႃးလႄႈ တီႈၵွၼ်ႇ ၸႂ်ႁႂ်ႈႁၼ်လၢႆၵႂႃႇလႄႈ ၵွၼ်ႇၼႆႉ ႁႃၼႃႇလႄႈ ၼမ်ႉၶူင်း။ ဢၼ်ၼႆႉပဵၼ်ႁၢင်ႈႁူင်ႈၶႃႈၼေႃႈ ဢၼ်ၼၼ်ႉ။ ၼႂ်းလွႆလူင်မိူင်းတႆးႁဝ်းၼႆႉၶႃႈၼေႃႈ တီႈတူၼ်ႈ မိူင်းတူၼ်ၼႆႉၶႃႈ ၵွင်းမူး ယၢဝ်းလိုၵ်ႉသိုဝ်ႈ ၸၢၵ်ႈ ႁႃႉ ၸၢၵ်ႈတေႃႇႁၢင်ႈႁုင်ႈၼႆႉ ပဵၼ်ၸၢၵ်ႈတေႃႇ ဢဝ်ယၢဝ်းၼႃႇမႃး ၸၢၵ်ႈတေႃႇမိူင်းႁႅဝ် မိူင်းတူၼ် ဝၢၼ်ႈၵႅင်း ဝၢၼ်ႈမႂ်ႇ မႄႈၵႅင်း မိူင်းတူၼ် မိူင်းႁၢင် ၼႃးၵွင်းမူး ၵူၺ်းဢေႃႈ ၵုင်ႇၶႅမ် ၼႆႉမၼ်းတင်း ယၢဝ်းယၢဝ်းပီႈ ၼႆႉမၼ်းၵႅၵ်ႇၵွၼ်ႇ။ ႁၼ်လီၼႆႉ လွႆမိူင်းတႆးႁဝ်းၼႆႉၶႃႈၼေႃႈ ႁၼ်လီၼႆႉၵေႃႈ ပဵၼ်ၶူဝ်း တၢင်းၼႆႈႁႃႉ။